မႂ်ႇသုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 29 လိူၼ်ထူၼ်ႈ 9 ၶႃႈ 2025။ မိူဝ်ႈဝႃးမႃးထိုင်မိူဝ်ႈၼႆႉ တေလႆႈႁၼ်ဝႃႈ မီးၶၢဝ်ႇလီ တွၼ်ႈတႃႇပီႈၼွင်ႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး။ မိူဝ်ႈဝႃးၼႆႉ တေလႆႈႁၼ်ဝႃႈ ပီႈၼွင်ႉၵူၼ်းမိူင်း ၼပ်ႉႁူဝ်ပၢၵ်ႇ ၼမ်ဝႆႉၶႃႈ တီႈဢိူင်ႇမိူင်းတၢင်ႇ သူၼ်းတုမ်ၵၼ် ၼိုင်ႈႁိူၼ်းလႂ်ၼိုင်ႈၵေႃႉ ဢမ်ႇၶႅဝ်ႈၶႃႈ ဢွၼ်ၵၼ်ဢွၵ်ႇမႃးသၢၼ်ၶတ်း လႄႈ လိုပ်ႈလမ်း သိုၵ်းလွႆ ဢၼ်မႃးပၵ်းသဝ်းယူႇၼႂ်းပိုၼ်ႉတီႈ ဢိူင်ႇမိူင်းတၢင်ႇ။ ပေႃႈမႄႈၵူၼ်းမိူင်း ၼိုင်ႈႁိူၼ်းလႂ်ၼိုင်ႈၵေႃႉ ၶွၼ်ႈတုမ် ၸူႉႁႅင်းၵၼ်သေ ဢွၵ်ႇၵႂႃႇ လၢတ်ႈဝႃႈ သိုၵ်းလွႆ TNLA တေလႆႈၶၢႆႉဢွၵ်ႇၼႂ်းပိုၼ်ႉတီႈ တင်ႈတႄႇၶၢဝ်းယၢမ်းၵၢင်ၼႂ်ၸဝ်ႉ ၶၢဝ်းယၢမ်းၵၢင်ၼႂ် မွၵ်ႈ 6 မူင်း ပီႈၼွင်ႉၵူၼ်းမိူင်း ဢိူင်ႇမိူင်းတၢင်ႇ ႁွတ်ႈၽႅဝ်ၵႂႃႇတီႈၵဵတ်ႉလၢၼ်ႇ ၶွင်ၸုမ်းသိုၵ်းလွႆ TNLA သေလၢတ်ႈဝႃႈ တုၵ်းယွၼ်းႁႂ်ႈၸုမ်းသိုၵ်းလွႆ ထွႆလႄႈဢွၵ်ႇၵႂႃႇၼႂ်းပိုၼ်ႉတီႈ ဢိူင်ႇမိူင်းတၢင်ႇ ယွၼ်ႉဝႃႈ ၵူဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်လႄႈ တရူၼ်းမႃးပွႆႇမၢၵ်ႇသႂ်ႇ။ ၵူၺ်းသိုၵ်းလွႆၶဝ်ၼၼ်ႉ လၢတ်ႈၵႂႃႇလၢတ်ႈမႃး လၢတ်ႈဝႃႈ ၶၢဝ်းယၢမ်း 7 မူင်း တေဢွၵ်ႇၵႂႃႇ။ ထိုင်မႃးၶၢဝ်းယၢမ်း 7 မူင်းၵေႃႈ သမ်ႉပႆႇဢွၵ်ႇၶႃႈ ပီႈၼွင်ႉၶႃႈ။ လၢတ်ႈဝႃႈ ထႅင်ႈ 11 မူင်း ၸင်ႇၵွႆႈဢွၵ်ႇ။ ပေႃႈမႄႈၵူၼ်းမိူင်းၵေႃႈ လၢတ်ႈဝႃႈ တိုၼ်းတေလႆႈဢွၵ်ႇၵႂႃႇၼႂ်းပိုၼ်ႉတီႈ ၽႂ်းၽႂ်း ဢမ်ႇပၼ်ယူႇၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၵူဝ်သိုၵ်းမၢၼ်ႈ ဢဝ်ႁိူဝ်းမိၼ်လႄႈ တရူၼ်း ၶဝ်ႈမႃးပွႆႇမၢၵ်ႇသႂ်ႇ ၼႂ်းပိုၼ်ႉတီႈဝဵင်းၵျွၵ်ႉမႄး ဢိူင်ႇမိူင်းတၢင်ႇ။ သိုၵ်းလွႆၶဝ် ထိုင်မႃး 11 မူင်းၵေႃႈ ပႆႇၶႂ်ႈဢွၵ်ႇၶႃႈ ပီႈၼွင်ႉၶႃႈ။ ပေႃႈမႄႈၵူၼ်းမိူင်း တင်းၶွၼ်ႉတင်းမႆႉသေ လၢတ်ႈဝႃႈ သိုၵ်းလွႆတေလႆႈထွႆလႄႈ တေလႆႈဢွၵ်ႇၵႂႃႇၼႂ်းပိုၼ်ႉတီႈ ဢိူင်ႇမိူင်းတၢင်ႇ။ သင်ဢမ်ႇဢွၵ်ႇၵေႃႈ ဢမ်ႇလႆႈၶႃႈ။ ၵူၼ်းမိူင်းတေႁႂ်ႈၶဝ်ၶၢႆႉဢွၵ်ႇ ဢမ်ႇပၼ်ပူၼ်ႉၶၢဝ်းယၢမ်း 12 မူင်း ၵၢင်ဝၼ်းတဵင်ႈၶႃႈ ပီႈၼွင်ႉၶႃႈ။ ထိုင်မႃးၶၢဝ်းယၢမ်း 12 မူင်းပၢႆ ပႆႇထိုင် 12 မူင်းလီၶႃႈ။ ၸမ် 12 မူင်း 11 မူင်းပၢႆၼၼ်ႉ သိုၵ်းလွႆလႆႈထွႆ လႆႈထွၼ်သိုၵ်းဢွၵ်ႇပိုၼ်ႉတီႈ ယွၼ်ႉဝႃႈ ပီႈၼွင်ႉၵူၼ်းမိူင်း မႃးၵၼ်ၼမ်ဝႆႉ။ ပီႈၼွင်ႉၵူၼ်းမိူင်း မႃးၵၼ်ၼပ်ႉႁူဝ်ပၢၵ်ႇ ၶႂ်ႈဝႃႈ ၸမ် 1000 ၵေႃႉ ဢွၼ်ၵၼ်မႃးတီႈၵဵတ်ႉလၢၼ်ႇလႄႈ တပ်ႉပၢင်သဝ်းၶွင်သိုၵ်းလွႆ TNLA။ သိုၵ်းလွႆၵေႃႈ လႆႈထွႆလႄႈ လႆႈထွႆထွၼ်သိုၵ်း ဢွၵ်ႇၵႂႃႇၼႂ်းပိုၼ်ႉတီႈ။ ပီႈၼွင်ႉၵူၼ်းမိူင်းႁဝ်းၶႃႈ ၵမ်ႉထႅမ်လႄႈ ပၼ်ႁႅင်း တူပ်းမိုဝ်းပၼ်လင်လင် ပီႈၼွင်ႉဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး တီႈဢၼ်ႁတ်းႁၢၼ် ႁၢဝ်ႈငၢၼ်းသေလႄႈ လိုပ်ႈလမ်း TNLA လႆႈဢွၼ်ၵၼ်ယႃႉတပ်ႉပၢင်သဝ်း လႄႈ ၵဵတ်ႉလၢၼ်ႇၶွင် TNLA ပဵၼ်တီႈယဝ်ႉယႃႇ ၶႄႇၶႄႇလီငၢမ်း ပဵၼ်တၢင်းၵၢၼ်ၵႂႃႇ။ ပီႈၼွင်ႉႁဝ်းၶႃႈၵေႃႈ တေလႆႈႁၼ်ၵၼ် ၼႂ်းၶလိပ်ႉဝီႇတီႇဢူဝ်ႇ ဢၼ်သိုဝ်ႇၶၢဝ်ႇတႆးႁဝ်းၶႃႈ ပွတ်းတႅမ်ႈတၢင်ႇ ဢမ်ႇဝႃႈတေပဵၼ် ငဝ်းလႅင်းႁုၼ်ႈမႂ်ႇၵေႃႈလီ ၽူႈတွႆႇႁွၵ်ႈ ၸႃႉၵႂႃႇၸိူဝ်းၼႆႉ လၢႆသမ်ၼၵ်ႉၶၢဝ်ႇ လၢႆၸဝ်ႈ လႆႈလူင်းဝႆႉ။ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်းလၢတ်ႈဝႃႈ ဢမ်ႇယိူၼ်ႉလႆႈ လႄႈ ဢမ်ႇယိူၼ်ႉၵၼ်ႈလႆႈယဝ်ႉ လွင်ႈဢၼ်ၸုမ်းသိုၵ်းလွႆ ၶဝ်ႈမႃးယူႇၼႂ်းပိုၼ်ႉတီႈ။ ပေႃးသိုၵ်းလွႆမႃးယူႇၼၼ်ႉ ပွင်ႇဝႃႈ သိုၵ်းမၢၼ်ႈၶဝ် တေဢဝ်တရူၼ်းမႃးတဝ် လႄႈ ႁိူဝ်းမိၼ်ၶဝ်ႈပွႆႇမၢၵ်ႇ။ မိူဝ်ႈပူၼ်ႉမႃးၵေႃႈ တေႃႈၼင်ႇၼၼ် ပေႃႈမႄႈၵူၼ်းမိူင်း ဢမ်ႇမီးသုၼ်ႇလႆႈ သုၼ်ႇပဵၼ်ၸွမ်းသင်ၶႃႈ သမ်ႉလႆႈမႃးၵႂၢင်ၸွမ်း ၸုမ်းသိုၵ်းလွႆ TNLA။ သိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇ ဢဝ်တရူၼ်းမႃးပွႆႇ ႁိူၼ်းယေးဢၼ်လႆႈလူႉၵွႆ ပဵၼ်ႁိူၼ်းယေးၶွင်ပီႈၼွင်ႉတႆး သိုၵ်းလွႆၼႆႉ တေလႆႈဝႃႈ လၵ်းလႅမ်ဝႆႉၶႃႈ။ မႃးႁဵတ်းပၢင်တိုၵ်း တီႈၼႂ်းမိူင်းတႆး ၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ပီႈၼွင်ႉတႆး လႆႈတၢႆလႆႈႁၢႆ ႁိူၼ်းယေးၵေႃႈ လႆႈလူႉၵွႆ။ သိုၵ်းလွႆၶဝ်ၼႆႉ တေလႆႈဝႃႈ ဢဝ်ႁိူၼ်းယေးပေႃႈမႄႈၵူၼ်းမိူင်းသေလႄႈ ႁဵတ်းႁူဝ်ႉၶဝ် ဢဝ်ၵူၼ်းမိူင်း ႁဵတ်းႁူဝ်ႉၶဝ်ၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး လၢတ်ႈဝႃႈ တိုၼ်းဝႃႈတေလိုပ်ႈလမ်း ၸုမ်းသိုၵ်းလွႆ ႁႂ်ႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ၊ တိုၼ်းဝႃႈတေဢမ်ႇပၼ်ယူႇသဝ်းၵႂႃႇထႅင်ႈ။ သိုၵ်းလွႆၶဝ်ႈမႃးယူႇ ဢဝ်ပေႃႈမႄႈၵူၼ်းမိူင်း ႁဵတ်းႁူဝ်ႉလႄႈ ႁိူၼ်းယေးပေႃႈမႄႈၵူၼ်းမိူင်း ႁဵတ်းတီႈယူႇၶဝ် ဢဝ်ပဵၼ်ႁူဝ်ႉၶဝ်သေလႄႈ ယိုဝ်းသႂ်ႇသိုၵ်းမၢၼ်ႈ။ ပေႃးယိုဝ်းသႂ်ႇသိုၵ်းမၢၼ်ႈ သိုၵ်းမၢၼ်ႈၵေႃႈ ဢဝ်ႁိူဝ်းမိၼ်လႄႈ တရူၼ်းၶဝ်ႈမႃးယမ်လႄႈ ပွႆႇမၢၵ်ႇ။ ႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉၵွႆလႄႈ ယွၵ်းယွႆးၵႂႃႇ ဢမ်ႇၸႂ်ႈႁိူၼ်းယေးၶွင်ပီႈၼွင်ႉလွႆလႄႈ ၸုမ်းသိုၵ်းလွႆတဢၢင်း TNLA ၸုမ်းမၢႆၽူင်းလႄႈ တႃႉၽူင်းၵျေႃႇၶဝ်။ တေႃႈၼင်ႇ ပေႃႈမႄႈၵူၼ်းမိူင်း သမ်ႉဢမ်ႇၵမ်ႉထႅမ်လႄႈ ပၼ်ႁႅင်း ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၶႃႈယဝ်ႉ တီႈဢၼ် TNLA ထုၵ်ႇလီဝၢင်းၶႃႈ ဢမ်ႇၼၼ် TNLA ထုၵ်ႇလီလႆႈထွႆ လႆႈထွႆထွၼ်သိုၵ်း ဢွၵ်ႇမိူဝ်း ပွၵ်ႈမိူဝ်းၶိုၼ်း တီႈဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႈ သွင်ၸႄႈဝဵင်း တီႈၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ် လႆႈမၵ်းမၼ်ႈပၼ်။ သင် TNLA ထွႆလႄႈထွၼ်သိုၵ်း ဢွၵ်ႇၼႂ်းပိုၼ်ႉတီႈယၢမ်းလဵဝ် မိူင်းသၼ်လွႆ ၸိုင်ႈတႆးပွတ်းႁွင်ႇႁဝ်းၶႃႈၼၼ်ႉ တေပဵၼ်လွင်ႈလီတႄႉတႄႉၶႃႈ။ သိုၵ်းလွႆ တေဢမ်ႇလႆႈတၢႆလႄႈ လႆႈႁၢႆၵႂႃႇၼႂ်းပၢင်တိုၵ်းထႅင်ႈ။ ပေႃႈမႄႈၵူၼ်းမိူင်းၵေႃႈ တေႃႈၼင်ႇၼၼ်၊ ႁိူၼ်းယေးၵေႃႈ တေဢမ်ႇလႆႈလူႉၵွႆ၊ ပေႃႈမႄႈၵူၼ်းမိူင်းၵေႃႈ တေဢမ်ႇလႆႈၶၢႆႉလႆႈပၢႆႈ၊ တေလႆႈႁဵတ်းၵိၼ်ႁႃလဵင်ႉတွင်ႉ၊ ဢမ်ႇထုၵ်ႇလီလႆႈၶၢင်ႈပွင်လွင်ႈပၢင်တိုၵ်းထႅင်ႈၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင် ၸုမ်းမၢႆၽူင်းလႄႈ တႃႉၽူင်းၵျေႃႇၶဝ် ဢဝ်ပေႃႈမႄႈၵူၼ်းမိူင်းပဵၼ်ယႂ်ႇသေလႄႈ ယွမ်းပၼ်ၶိုၼ်းမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၼင်ႇႁိုဝ် သိုၵ်းလွႆ တေဢမ်ႇလႆႈလူႉတၢႆလႄႈ ႁၢႆၵႂႃႇၼမ်ၵႂႃႇၼႆႉ ၼႂ်းပၢင်တိုၵ်း။ ပေႃႈမႄႈၵူၼ်းမိူင်းၵေႃႈ တေဢမ်ႇလႆႈပၢႆႈ၊ ႁိူၼ်းယေးၵေႃႈ တေဢမ်ႇလႆႈလူႉလႅဝ်။ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၶႃႈယဝ်ႉ တီႈ TNLA လႄႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် ထုၵ်ႇလီဢဝ်မိူင်းတႆးႁဝ်းၶႃႈ ဢၢပ်ႈပၼ်ၶိုၼ်း ၸုမ်းသိုၵ်းဢၢႆႈမွင်ႇမၢၼ်ႈ။ ပၢင်တိုၵ်းၵတ်းယဵၼ်ၵႂႃႇ ၵမ်းသိုဝ်ႈလႄႈ ၵမ်းလဵဝ်ၶႃႈ ပီႈၼွင်ႉၶႃႈ။ သင်ဝႃႈ TNLA ၶဝ် ႁူပ်ႉထူပ်းဢုပ်ႇဢူဝ်းၵၼ်တင်းသိုၵ်းမၢၼ်ႈသေ လၢတ်ႈဝႃႈ တေပၼ်ၶိုၼ်းတင်းမူတ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ၊ တေလိူဝ်ၵိုတ်းဝႆႉ သွင်ဢွင်ႈတီႈ ဝဵင်းၼမ်ႉသၼ်ႇလႄႈ မၢၼ်ႈတူင်ႈၵူၺ်း။ သင်သိုၵ်းလွႆႁဵတ်းၸိူင်ႉၼႆ ဝူၼ်ႉဝႃႈပဵၼ်တၢင်းဢွၵ်ႇတီႈလီၶႃႈ။ တၢင်းဢွၵ်ႇတွၼ်ႈတႃႇၸုမ်းသိုၵ်းလွႆ တေဢမ်ႇလႆႈၵွႆလႄႈ တေဢမ်ႇလႆႈတၢႆထႅင်ႈၼႂ်းပၢင်တိုၵ်း။ ပေႃႈမႄႈၵူၼ်းမိူင်းၵေႃႈ တေယူႇသဝ်းလႄႈ ၵိၼ်သႃႇၵႂႃႇမိူဝ်းၼႃႈ၊ ယွၼ်ႉဝႃႈ ပၢင်တိုၵ်းလႆႈယဵၼ်လူင်းၵႂႃႇ၊ ပၢင်တိုၵ်းဢမ်ႇမီးယဝ်ႉၶႃႈ။ သင်သိုၵ်းလွႆယွမ်းထွႆလႄႈ ထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ဢဝ်မိူင်းသၼ်လွႆ ၸိုင်ႈတႆးႁဝ်းၶႃႈ ဢၢပ်ႈပၼ်ၶိုၼ်းတီႈၸုမ်းသိုၵ်းဢၢႆႈမွင်ႇမၢၼ်ႈၶဝ်ၼၼ်ႉ ပွင်ႇဝႃႈ ပၢင်တိုၵ်းတေလႆႈယဵၼ်လူင်းၵႂႃႇ၊ ပၢင်တိုၵ်းဢမ်ႇမီးၶႃႈ ၼႂ်းပိုၼ်ႉတီႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းလွႆထုၵ်ႇလီလႆႈထွႆ လႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ ဢဝ်မိူင်းတႆးသၼ်လွႆ ၸိုင်ႈတႆးပွတ်းႁွင်ႇ ဢၢပ်ႈပၼ်ၶိုၼ်းတီႈၸုမ်းသိုၵ်းမွင်ႇမၢၼ်ႈ၊ ပၢင်တိုၵ်းၵေႃႈ တေၵိုတ်းတႄႉယဵၼ်ၵႂႃႇၵမ်းသိုဝ်ႈၶႃႈ။ ၼႆၵေႃႈ ၶႂ်ႈၽၢၵ်ႇထိုင် ၸုမ်းသိုၵ်းလွႆ TNLA ထုၵ်ႇလီလႆႈဝူၼ်ႉထိုင် ပေႃႈမႄႈၵူၼ်းမိူင်း လႄႈ လုၵ်ႈၼွင်ႉပွင်ပၢႆ ဢၼ်တေလႆႈလူႉလႆႈတၢႆ လႆႈႁၢႆၵႂႃႇထႅင်ႈ ၼႂ်းပၢင်တိုၵ်းၼၼ်ႉ ထုၵ်ႇလီလႆႈၵိုတ်းပၢင်တိုၵ်းသေလႄႈ ဢဝ်မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢၢပ်ႈပၼ်ၶိုၼ်းတီႈၸုမ်းသိုၵ်းမွင်ႇမၢၼ်ႈၵႂႃႇၶႃႈ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင် ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၸွင်ႈၾဵတ်ႉပုၵ်ႉ လႄႈ ၸွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ ၶႃႈတေယွၼ်းၵိုတ်းလိုဝ်ႈလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ မႂ်ႇသုင်ၶႃႈ။